မႂ်ႇသုင်ၶႃႈ မႂ်ႇသုင်ႁႂ်ႈလုၵ်ႈ မႂ်ႇသုင် မႂ်ႇသုင်ၶႃႈ။ ဝႃႈ ပူၼ်ႉမႃးလၢႆဝၼ်းယဝ်ႉ ဢမ်ႇလႆႈႁဵတ်း ၸိူင်းပွတ်းၵေႃႈ ဢမ်ႇၸၢင်ႈႁဵတ်း ၵွပ်ႈပိူၼ်ႈဢမ်ႇပၼ်ဢွၵ်ႇတၢင်းၼွၵ်ႈလႄႈ မၼ်းၵေႃႈမီးလွင်ႈယၢပ်ႇဝႆႉလၢႆလၢႆလွင်ႈၶႃႈၼေႃႈ။ တၢင်းၼွၵ်ႈၵေႃႈ ဢမ်ႇဢွၵ်ႇလႆႈ တႆးၵေႃႉၵေႃႈ ဢမ်ႇပေႃးတၼ်းႁႄၼႃႇ။ ပေႃးတေဢမ်ႇမီးသင်လူင်းလႃးလႃးၵေႃႈ ၼႂ်းၶျွင်ႈယူႇထုပ်ႉၵေႃႈ ႁႂ်ႈတေယဵၼ်သီႇသီႇဝႆႉၶႃႈၼေႃႈ။ မႃး မႃး မႃးၶႃႈ ပီႈၼွင်ႉ ၽဵတ်းၽဵတ်း သူမ်ႈသူမ်ႈ ၸဵမ်းၸဵမ်း ၵပ်းၽၵ်းၵၢတ်ႇၶဵဝ်ၶႃႈ ပီႈၼွင်ႉ။ ၽၵ်းၵၢတ်ႇၶဵဝ် ၽၵ်းၵၢတ်ႇႁဵဝ်ႇ။ ၶိုၼ်ႈၵိၼ်ၵႃႈ ပေႃးၶႂ်ႈယဝ်ႉ။ ၽၵ်းၵၢတ်ႇၶၢဝ်။ ဢၼ်တူဝ် မၢၵ်ႇၽဵတ်ႉၵေႃႈ ထိုင်ၼႆႉၼႃႇ။ ပဵၼ်ၵေႃႉလဵဝ်ဢႃႉ ၽဵတ်ႉၼႆႉ ၽဵတ်ႉဢႃႉ ဢလွႆႇ။ ၼႆႉပႆႇသဵင်ႈၼၼ်ႉၼႃႇ။ ၽၵ်းၵၢတ်ႇၶၢဝ်။ ဢၼ်တူဝ် မၢၵ်ႇၽဵတ်ႉၵေႃႈ ထိုင်ၼႆႉၼႃႇ။ မႂ်ႇသုင်ၶႃႈ။ သင်ဝႃႈပီႈၼွင်ႉၶဝ် ၵျိူၵ်ႈၸႂ်မႅၼ်ႈၸႂ်လွင်ႈဢၼ်ၶဝ်ႁႃႁဵတ်းလူင်းၼႆ ယႃႇပေလိုမ်းၵူတ်းတိတ်းတၢမ်း ၵူတ်းသပ်ႉသၶရၢႆႉပၼ်ၶျွင်ႈယူႇထုပ်ႉႁဝ်းသေၵမ်းၶႃႈ။ မႂ်ႇသုင်ၶႃႈ။